ပၵတိၼၼ်ႉၼၼ်ႉ ဢုပမႃႇ တႅင်းၵွင်ႈ တႅင်းဢၵတိၼႆႉ ၽုၺ်ႇၼၼ်ႉ မိူၼ်ၸိူင်ႉၸၢတ်ႈတီႈမႃးၼႆႉ ၸုတိဢၼ်ဝႃႈ ၶူးဢႃႇၸၢၼ်ႇၼႆႉ ပေႃးမၼ်းယုၵ်ႉလဵဝ် ၵႂႃႇပလၵ်းၶဝ်ၸၢတ်ႈတီႈမႃးၼၼ်ႉ မိူၼ်ၸိူင်ႉတီႈၼႂ်းၽုၺ်ႇၼၼ်ႉၼႆႉ မၼ်းၸင်ႇပဵၼ်ၼၼ်။ ပေႃးပဵၼ်ၵႂႃႇတိၵ်းတိၵ်း ဢုပႃႇတေႃး တုၵ်ႉၶံ ဢၼုပႃႇတေႃး တုၵ်ႉၶံ ဢုပႃႇတေႃး ပေႃးယင်းၶုတ်းဢွၵ်ႇပဵၼ်ယူႇ ယင်းယုၵ်ႉလဵဝ် ပေႃးၼႆ တုၵ်ႉၶံ ၶႂ်ႈၸႂ်တိၵ်းတိၵ်း မၼ်းၵေႃႈလႆႈပွၵ်ႈ ဢၼုပႃႇတေႃး ပေႃးမၼ်းၶုတ်းဢွၵ်ႇပဵၼ် တုၵ်ႉၶံ ၵေႃႈပဵၼ်ယဝ်ႉ။ ၼၼ်ႉၵွၼ်ႇ ၼိပ်ႉပၢၼ်ႇဢၼ်ဝႃႈၼၼ်ႉ ပဵၼ်ၵူၼ်းဢဝ်မိူဝ်းပဵၼ်ၽီ ပဵၼ်ၽီဢဝ်ပဵၼ်သၢင် ပဵၼ်သၢင်ဢဝ်ၸွင်ႇတေလႆႈၼိပ်ႉပၢၼ်ႇႁိုဝ် တၵႃႇယိင်းၸၢႆးၶဝ်ထွမ်ႇတူၺ်းႁိုဝ် ၼိပ်ႉပၢၼ်ႇဢၼ်ဝႃႈၼၼ်ႉ တၢႆဢဝ်ၸွင်ႇတေလႆႈႁိုဝ် လႆႈၼႂ်းၵေႃႉၵူၼ်းၼႆႉ ဢမ်ႇၸႂ်ႈႁိုဝ် ၼိပ်ႉပၢၼ်ႇဝႃႈၼေႃႈ။ ယၢမ်းၵႃႈၶဝ်ၸဝ်ႈၵူႈၸီႈၵူႈၼႃႈ ၸွမ်းၽၢႆႇလင်ၽြႃးပဵၼ်ၸဝ်ႈ တင်းမူတ်းတင်းသဵင်ႈ ဢရိယႃႇမျၢတ်ႈၶဝ်ၸဝ်ႈ ယၢမ်းၵႃႈၶဝ်ၸဝ်ႈၼၼ်ႉ ၶဝ်ၸဝ်ႈလႆႈယဝ်ႉ ၼိပ်ႉပၢၼ်ႇၼၼ်ႉ သႃႇဢုပတိသေႇထၼိပ်ႉပၢၼ်ႇ လႆႈၼႂ်းၵေႃႉၵူၼ်းၼႆႉ ၶဝ်ၸဝ်ႈပဵၼ်ၵူၼ်းႁိုဝ်ၼၼ်ႉ ၼၼ်ႉၵေႃႈ ၶဝ်ၵေႃႈသမ်ႉပဵၼ်ၵူၼ်းလႄႈ တေႃႈလဵဝ် ၵူၼ်းႁဵတ်းတႄႉတႄႉ ၵူၼ်းၼႆႉလႆႈ ၼိပ်ႉပၢၼ်ႇၼႆႉ ၼႂ်းသႃႇသၼႃႇၽြႃးၼႆႉ လႆႈဢၼ်ဝၢင်းၽြႃးၼႆႉ ႁေႃးဝႆႉပၼ်သုၽၢတ်ႈ ဢိထေဝ သုပထသုမၼေႃး ဢိထေဝ တုတိယော သမၼေႃး ဢိထေဝ တ ဢိထ တတိယော သမၼေႃး ဢိထ ၸတုထ သမၼေႃး ပုၺ်ႇၺႃႇ ပရပဝႃႇတ သမၼေႇတိ ဢိမေႇႁိ ဢၼ်ဝႃႈ ၽြႃးပဵၼ်ၸဝ်ႈဝႃႈလႆႈ ၼႂ်းသႃႇသၼႃႇမၼ်းၸဝ်ႈၼႆႉ ပေႃးၽႂ်ၵျူဝ်းၸႃး ႁဵတ်းတႄႉႁဵတ်းဝႃႈ ပေႃးၼႆၸိုင် လႆႈယူႇဢၼ်ဝႃႈ ဢၼ်ၼၼ်ႉယဝ်ႉ ဢၼ်ၼၼ်ႉယဝ်ႉ။ ၼႆႉၵေႃႈ ဢထၢင်ႇၽိတ်းယူႇ ထၢင်ႇဝႃႈ ပေႃးတၢႆယဝ်ႉ ၸွင်ႇတေလႆႈ ဢမ်ႇၼၼ် ပေႃးပဵၼ်သၢင်ယဝ်ႉၵွၼ်ႇ ၸွင်ႇတေလႆႈထိုင်ၼိပ်ႉပၢၼ်ႇ ထၢင်ႇပဵၼ်သုၺ်ႇထီးသုၺ်ႇၼၢင်း တိၵ်းမၢၼ်ႇႁၢင်ႈႁေႃလူင် ၵိုဝ်းၵိုဝ်း ႁိုင်ၶိုၼ်း ၵျေႃႇမူၼ်ႈသိူဝ်းဝႆႉ ထၢင်ႇပဵၼ်ၸိူင်ႉၼၼ်ၼေႃႈ။ ၸၢင်ႈပဵၼ်ဢႃႇယုၽိတ်း ဢႃႇယုပိူင်ႈ ပေႃးဝႃႈဢႃႇယုၽိတ်း ဢႃႇယုပိူင်ႈမဵဝ်းၼၼ်ႉ ပေႃးၼႆ တိတ်ႉထိပႆႇၵၢင်ႁူဝ်ၸႂ်ႁဝ်း တိတ်ႉထိပႆႇၵၢင်ႁူဝ်ၸႂ်ႁဝ်း ႁႂ်ႈတိတ်ႉထိပေႃးၵၢင်ႁူဝ်ၸႂ် တေလႆႈႁဵတ်းႁိုဝ် တေလႆႈၵျၢင်ႉမႃး သတိပထၢၼ်ႇတြႃး ယုၵ်ႉၼၢမ်ႇတြႃး သွင်ဢၼ် ႁူႉႁၼ်ၸႅင်ႈၸႅင်ႈ ဢၵျွင်းဝႃႈ မၼ်းပွင်ႇၶႂႃႇထၢင်ႇယဝ်ႉ ၶဝ်ၼင်ႇၵၼ်ႁဵတ်းၵၢၼ် ဝႆႉၵွႆးၼႂ်းၼႂ်း 31 ၶူင်းၼႆႉၼႆၼၼ်ႉ ၶဝ်ပေႃးဢၼ်ထိုင်ၵႂႃႇၸိူင်ႉၼၼ်ၼႆႉ ပိူၼ်ႈၼႆလႄႈ တၵႃႇတၵႃႇမ ယိင်းၸၢႆးႁဝ်းၶဝ် တြႃးလီတြႃးၶွတ်ႇ တြႃးမျၢတ်ႈ တြႃးႁဝ်း တေလွတ်ႈၵႃႈတႃႇပႄႇလီပႃး တြႃးၼႆႉ ထူပ်းၺႃးမၢၵ်ႇၺၢၼ်ႇ သူင်ႇၺၢၼ်ႇတြႃးလႄႈ ၼိပ်ႉပၢၼ်ႇၼၼ်ႉ ယၢမ်းၶႃႈတေႃႈလဵဝ်ၼႆႉ ဝိၼႆးၵျေႃႇၵႃႈၶဵတ်ႇၵႃႇလၼႆႉ ပိူၼ်ႈၽွမ်ႉမၼ်းတူင်ႉတိုၼ်ႇမႃး ၸွတ်ႇဝၢၼ်ႈၸွတ်ႇမိူင်း ၵူႈတဵင်းၵူႈယၢၼ်ႇ မိူင်းလၢဝ်း မိူင်းထႆး မိူင်းမၢၼ်ႈ မိူင်းပျီႇထွင်ႇၸု မိူင်းဢိၼ်ႇတိယႃႇၶဝ် ၵူႈတီႈၵူႈလႅၼ် ပိူၼ်ႈတူင်ႉတိုၼ်ႇၵၼ်မႃးၼေႃႈ။ တႆးႁဝ်းၼႆႉ ႁူၼူၵ်ႇတႃတၼ်ၼႃႇ မၼ်းတႄႉၵွမ်ႉတၵႃႇၶဝ်ၵေႃႈ ၸၢင်ႈယႃႇႁၢင်ႈသင်ႇၶႃႇဢဝ် ႁူၼူၵ်ႇတႃတၼ်ၼႃႇ ၵမ်ႈၼမ်ၼႆႉ ႁူၼူၵ်ႇတႃတၼ် ယႃႇပေၽိတ်းတေႃႇၸိူင်ႉၸႃႉတူၺ်း။ ၸဝ်ႈသြႃႇၸေႃႇမႁႃႇသီႇၼႆႉ ႁဵတ်းတီႈမိူင်းမၢၼ်ႈၼႆႉ တူဝ်လဵဝ်ၼႆႉ တပႄးၵမ်ႇမၸရိယႃႇ ပေႃးမီး 163 ပႃးဝႃႈ။ ၸွမ်းပႆႇၵႃႈၼၼ်ႉ တေၶဝ်ႈၸွမ်းတိၵ်းတိၵ်းတူၺ်း။ မေႃထမ်ႇမၸရိယႃႇ ပိတၵၢတ်ႈ 32 လၼ်ႉၼၼ်ႉ တပႄးလၵ်းၶဝ် မၼ်းဢွၼ်ၶဝ်ႈၵျၢင်ႉၵမ် ဝိပသ်သၼႃႇၵမ်ႇမထၢၼ်းတြႃး ဢွၼ်ႁဵတ်း ဢွၼ်ႁဵတ်းၸုၸုသႃႇၼႃႇ ၼႂ်းမိူင်းမၢၼ်ႈၼၼ်ႉ ၶဝ်ၸဝ်ႈၵမ်ႈၽွင်ႈ မႃးလူၼ်ႉပၢႆလူၼ်ႉမႃး မိူင်းတႆးႁဝ်းၼႆႉ ဢုတ်ႉတမၸေႃႇ မႃးႁွတ်ႈထိုင်မိူင်းတႆးၼႆႉ မိူၼ်ၼင်ႇၸင်ႇၸဝ်ႈၵေႃႈ ၵႃႈမႃးထႅင်ႈၵွၼ်ႇ ၶဝ်မႃးလူၼ်ႉမိူင်းမၢၼ်ႈ ၶဝ်မႃးမိူင်းတႆး ၶဝ်တႄႉ ၸွမ်းပႆႇလူၼ်ႉဝဵင်းပၢင်လူင်လႆႈငၢႆႈငၢႆႈ လူၼ်ႉတေဝႃႈလႃႈ တေသၼ်ႇၶေႇၼေႃႈ ၵေႃႈၸႂ်ႈ မၼ်းၼႃႇၵေႃႈ ၵႃႈႁိုဝ် ႁဝ်းတၢင်းႁူႉၶီႈသင်ၵေႃႈ မီးၵူႈမၵ်းထိုင်ယဝ်ႉ မႅပ်ႈမႅပ်ႈၼႆႉ ပေႃးၼႆၸိုင် ၵႃႈထၢင်ႇတႄႉ ငႃႈတီႈတၢင်ႇဝႃႈထၢတ်ႈယူႇ ၼေႃႈ။ ၼႆႉၸိုင် တႃႇတီႈလဵင်ႉပၼ်မၼ်းၼႆလႄႈ ဢၼ်ႁဝ်းလူဝ်ႇၸွႆႈၵၼ် ႁဵတ်းၼႃႈၵၢၼ်သႃႇသၼႃႇ တၵႃႇတၵႃႇမ ယိင်းၸၢႆးတႃတႅၼ်းၶဝ် ၼင်ႇႁိုဝ်တႃၶဝ်ပေႃးတေလႅင်း တၵႃႇယိင်းၸၢႆးၶဝ် ႁူၼူၵ်ႇ ၼင်ႇႁိုဝ်ၶဝ်ပေႃးတေပွင်ႇ ၶဝ်လူဝ်ႇၽွမ်ႉၵၼ်တီႈပၼ်ၼႃႇ။ တၵႃႇပိၺ်ႇၺႃႇၸိတႆးႁဝ်း ဢၼ်ၵၼ်ၵူၼ်းႁဵတ်းၼၼ်ႉၵၼ်လႄႈ ၸီႉႁူၵၼ်ၼႆႉ ႁဵတ်းပွႆးၸီႉႁူၵၼ်ၼႆႉၼေႃႈ။ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇၼႆႉ ၼႆႉ ဢၼ်ဝႃႈၼႆႉ မၼ်းပဵၼ်သင်ၼႆ ၶဝ်တၵႃႇၶဝ်ႁႃသင် ႁႃၵူႈပဵင်း ၶဝ်ႁႃၵူႈပဵင်း ပေႃးပႆႇလႆႈၵူႈပဵင်း ပေႃးပဵၼ်ၽုင်ၸၢင်ႇၼႆႉ ၼႆႉၵေႃႈၼႆႉ ပႆႇပွင်ႇၶႃႈသင် ပႆႇပွင်ႇၶႃႈသင် ပေႃးပဵၼ်ၽုင်ၸၢင်ႇၼႆႉ ၼႆႉ ၽုင်ၸၢင်ႇၸိူင်ႉႁိုဝ် ၵူႈပဵင်းၸိူင်ႉႁိုဝ် ပေႃးၼႆ တေလၢတ်ႈဢုတ်ႉၸႃႇၶီႇမီးႁိုဝ်ၵမ်း တြႃးၼႆႉ ၸႃႉမေႃဢိတ်းၵႃႈၼၼ်ႉ ၶႂ်ႈယၢဝ်းၵႂႃႇၼႃႇ။ ၽဵင်ႇၵမႃႉဢုတ်ႉၸႃႇ ဢဵင်ႇၵမႃႉဢုတ်ႉၸႃႇ ၼိထႃႇၼႃႇဢုတ်ႉၸႃႇ ဢၼုၵႃႇမိၵႃႇဢုတ်ႉၸႃႇ မီးဢုတ်ႉၸႃႇသီႇမဵဝ်း။ ၽဵင်ႇၵမႃႉဢုတ်ႉၸႃႇ ၶဝ်ႈၼမ်ႉငိုၼ်းၶမ်း ၵႅဝ်ႈသႅင် တူဝ်ဢၼ်မီးၸႂ် တူဝ်မီးၸႂ် ၸၢင်ႉမႃႉ ဝူဝ်းၵႂၢႆး လေႃႇလီႇၵႃးႁဝ်း ဢၼ်မီး တူဝ်မီးၸႂ် တင်းမူတ်းတင်းသဵင်ႈ မီးၸႂ် မီးၸႂ် ၶွင်ႁဝ်းဢၢင်ႈ ၶွင်ၵဝ်ဢၢင်ႈၸႂ် ပဵၼ်ၶွင်ႁဝ်းဝႆႉ သႅင်ႇတၢင်းႁိူၼ်းယဝ်ႉ သႅင်ႇတၢင်းႁိူၼ်းယဝ်ႉ ငိုၼ်းႁဝ်းၶမ်းႁဝ်း ၵႅဝ်ႈႁဝ်းသႅင်ႁဝ်း ငိုၼ်းၵဝ်ႇငိုၼ်းမွၼ် ၶမ်းၵဝ်ႇၶမ်းမွၼ် မူတ်းဝႆႉပုၼ်ႈတိူဝ်ႉပုၼ်ႈ ၶဝ်ပေႃးဢမ်ႇႁတ်းလၢတ်ႈလုၵ်ႈလၢတ်ႈလၢၼ်ဢႃႈ။ ၼၼ်ႉ ပေႃးထိုင်မႃး မိူဝ်ႈတၢႆၵေႃႈ ႁႃပႃးပႃး သင်ၵေႃႈဢမ်ႇပႃးပႃး မၼ်းပဵၼ်ၽုင်သႅင်ဝႆႉ ပိူင်ဝႆႉပဵၼ်သႅင် ၽင်ဝႆႉၼႂ်းလိၼ်ဢိူဝ်ႈ ပိၵ်ႉတႃဝႆႉပဵၼ်သႅင်ၼၼ်ႉၼႃႇ ပိၵ်ႉတႃဝႆႉ ၽင်ဝႆႉၼႂ်းလိၼ်ၼႃႇ ပိၵ်ႉတႃဝႆႉ ဢၼ်ပဵၼ်သႅင်ၼၼ်ႉ သမ်ႉသုမ်းလၢႆၵေႃႈ ပဵၼ်ဢရႁတ်ႉတၵႂႃႇလၢႆလၢႆ။ ၼၼ်ႉ ၶုၼ်သႅင်ႁဝ်း ၸဵင်ႇၵမႃႉဢုတ်ႉတႃႇၵေႃႈ မီးၵႃးၵေႃႈ ပဵၼ်ဢဝ်ၵႂႃႇယဝ်ႉ။ မီးသင်ဝႃႈ ၵိုတ်းၸိုင် တၵႃႇသုၼ်ႇၸွမ်းၶိုၼ်း ပႅတ်ႈၶိုၼ်းပႅတ်ႈၼႆႉ ၵႂႃႇၼႂ်းႁိုဝ် ၸွင်ႇပႃးၵႂႃႇႁိူၼ်းမၼ်း ၼႆၼႃႇ။ ၸဵင်ႇၵမႃႉဢုတ်ႉတႃႇ ၸဵင်ႇၵမႃႉဢုတ်ႉတႃႇ မေႃမႃးၵႃႈသူပ်းၵႃႈတူဝ် ပပုပပႄး ၸၢင်ႈလဵၵ်းၸၢင်ႈၶမ်း မေႃမႃးၵႃႈသိုၵ်းၵႃႈပၢပ်ႇ မေႃႁေႃးတြႃး မေႃႁေႃးလိၵ်ႈ မေႃပဵၼ်ၸရေး မေႃသင်မေႃ ပဵၼ်မႃးၵႃႈတူဝ် မေႃၵႃႈမေႃဝႅၼ် တိတ်းၸိုင်တိတ်းလၢႆး ၼိုင်ႈယိူင်ႈသႅၼ်ထိုင် မေႃမႃးၵႃႈတူဝ်ၼႆႉ ဢိင်ႇၵမႃႉဢုတ်ႉတႃႇ ၼႆႉၵေႃႈ ၶွင်ႁဝ်းဢမ်ႇၸႂ်ႈ မၼ်းၵေႃႈ ၵူဝ်ပဵၼ်တႄႉၼႆႉ ပေႃးပႆႁဝ်းၵေႃႈ ပေႃးတၢႆၵေႃႈ ဢဝ်ပႅတ်ႈယဝ်ႉ ၶိုၼ်းတေ ၶိုၼ်းႁႃတေ ၸင်ႇၵၢၼ်မႂ်ႇဝႆႉလႃႈ မၼ်းပႃးပႃးၶိုၼ်းဝႃႈ ၼႆၵေႃႈ မီးထႃႇၼဢုတ်ႉတႃႇ သူၼ်မၢၵ်ႇၵေႃႉ သူၼ်မၢၵ်ႇၵဵင် သူၼ်မၢၵ်ႇၸွၵ်းမၢၵ်ႇဝၢၼ် တေၶႂ်ႈလွင်းၼႃႈ ၸၢင်ႈၼႆႉၵေႃႈ ဢူးယဵၼ်ႇပၢၼ်းမႃး ၵေႃႈၵႃႈၸႃႉၵီႇ ၵူႈသမ်ႇၵူႈၽိူၼ်ၼၼ်ႉ ၼႆႉ ၼႆႉၵေႃႈ ၵူႈပဵၼ် တေပဵၼ်ၶုၼ်သႅင်ၵွႆး။ မိူဝ်ႈမၼ်းမၢပ်ႇမႃး ပိူၼ်ႈၵေႃႈ ၵႂႃႇပိၵ်ႉၵိၼ်ၼႃႇ ပိူၼ်ႈၵေႃႈ သမ်ႉမႃးသႅင်ၼင်ႇၵဝ်ႇ။ ၽုၵ်ႇသင် ပိူၼ်ႈၵေႃႈ ၶဝ်ဝႃႈ လၵ်ႉၵိၼ် လွၼ်ႉၵိၼ် မိူဝ်ႈပဵၼ် ပိူၼ်ႈၵေႃႈ မႃးသႅင်ၼင်ႇၵဝ်ႇ။ ဢဝ်တၢႆၵႂႃႇ ပႃးၵႂႃႇ ပိူၼ်ႈၵေႃႈ လႆႈပုတ်ႈၼႂ်းၶုၼ်သႅင် လွၼ်ႉလွၼ်ႉယဝ်ႉ ၶုၼ်သႅင် လွၼ်ႉလွၼ်ႉ ၵူဝ်ပဵၼ်ၸိူဝ်း။ မီးထႃႇၼဢုတ်ႉတႃႇ ပေႃးၼႆၸိုင် ၶုၼ်ဢူးယဵၼ်ႇပၢၼ်းမႃးၼႆႉၵေႃႈ မႃးၵူႈလႆႈ ဢၼုၵႃႇမိၵဢုတ်ႉတႃႇၼႆႉ ပႃးတွင်း မီးၼႆၵွႆး ဢၼုၵႃႇမိၵဢုတ်ႉတႃႇ ဢၼ်ႁဵတ်းသေလႄႈ ဢၼ်လႆႈလႆႈၸိူင်းၵႂႃႇၸွမ်း ၵႃႈၼႆၼႆႉ ဢၼ်ႁဝ်းႁဵတ်းဝႆႉၵၢၼ်လီ ၸိူင်ႉၸဝ်ႈၽြႃးၵၢႆႇၼႆႉ သဵၼ်ႈတၢင်းဝႆႉ ဢၼ်ႁဝ်းႁဵတ်းဝႆႉၵၢၼ်ၸႃႉ ဢၼ်ၸဝ်ႈၽြႃးဝႃႈ ဢမ်ႇလီႁဵတ်း ႁဝ်းသမ်ႉႁဵတ်းၼၼ်ႉ ၼၼ်ႉၵေႃႈ ႁဵတ်းဝႆႉၵၢၼ်ၸႃႉ ဢပျတ်ႈမၼ်းၵႂႃႇၸွမ်းဢႃႈ မၼ်းၵႂႃႇၸွမ်းပၼ် ၵႂႃႇၸွမ်းယိုၼ်ႈပၼ်တိၵ်းတိၵ်းဢႃႈ ဢဝ်ၵႂႃႇၵမ်သူင်ႇမၼ်းတိၵ်းတိၵ်းဢႃႈ။ ပႃးၵႂႃႇတၢင်းၵၢမ်ႇ ၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇ ၵၢမ်ႇၼႆႉ မၼ်းႁိုဝ် မၼ်းၵႂႃႇပၼ်မႃးၼႆႉ ရႁၼ်းတႃႇၶဝ်ၸဝ်ႈၵေႃႈ ဢမ်ႇႁူႉလႆႈ။ ဢၼ်ၵူၼ်းၼၼ်ႉ ၸိူင်ႉၶဝ် ပုထုၸၼ်ႇၸိူဝ်းၼႆႉ ႁဵတ်းဝႆႉၵႆၵႆလႃႈ မီးၽၢၼ်းယဝ်ႉ တူၼ်လဵဝ် မၼ်းၵေႃႈၸွမ်းႁူႉၼေႃႈ။ တေဝတၢတ်ႈႁဵတ်းမိူဝ်ႈၶွင်ပၢၼ်မႃးရၢႆးႁင်းမၼ်း ၼွင်ႉယိင်းမၼ်းၼႆႉ တေႃႇၽြႃးႁဵတ်းၵၢၼ်လီ သင်ၵႂႃႇမိူင်းၼိပ်ႉပၢၼ်ႇ တူၺ်းလူး ႁင်းၽႂ်ႁင်းမၼ်းၼႆႉ မိူၼ်ၸိူင်ႉ ထမ်ႇမိၵ ဢုပႃႇတၵႃႇ မိူဝ်ႈပၢၼ်လႃႈ ၽြႃးပဵၼ်ၸဝ်ႈ ၶတ်းၸႂ်ၵျူဝ်းသႃး လူႇတၢၼ်း ၶဝ်သွမ်းဝၼ်း ရႁၢၼ်းသင်ႇၶႃႇ ပၢင်းၵၢပ်ႈသွမ်းၵူႈဝၼ်း။ ပေႃးရႁၢၼ်းသင်ႇၶႃႇၶဝ်မႃး မီးမၼ်းၼၢင်းယူႇဝတီႇမၢင်ႇ ထူင်ယွင်ႈလၢႆးၵေႃႈ ထိပ်ႇၽီၵႅၼ်ႇလူင်ၼၼ်ႉ ပွႆႇမႃးႁိူၼ်းႁဝ်းဢီးႁူဝ်လမ် ၶႃႈ မီးသမ်ႉၸဵတ်း ပဵၼ်ၵူႈၶူဝ်မီးၵၼ်ၼႆႉ ၶူဝ်ၼၼ်ႉၵႂႃႇမိူင်းၶီ မီးမၼ်းၼၼ်ႉၵႂႃႇငၢႆးငၢႆး ၵႂႃႇႁင်းၽႂ်မၼ်း ႁဵတ်းသင်လႃႇၼၼ်ႉၼႆႉ ၵၢမ်ႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ။ ၵႃႇယၵၢမ်ႇ ဢၼ်တူဝ်မၼ်းဝႃႈ ဢေႃႈ ဢၼ်တူဝ်မၼ်းႁဵတ်း၊ ဝၸီႇၵၢမ်ႇ ဢၼ်သူပ်းမၼ်းလၢတ်ႈ၊ မၼေႃးၵၢမ်ႇ ဢၼ်ၸႂ်မၼ်းဝူၼ်ႉထိုင် ပဵၼ်ဢၼ်ၼၼ်ႉၼေႃႈ ၼေႃႈၼေႃႈ။ ၵႂႃႇႁင်းၽႂ်မၼ်း ဢၼ်ၼၼ်ႉပဵၼ် ဢၼုၵႃႇမိၵဢုတ်ႉတႃႇ။ ႁဝ်းႁဵတ်းဝႆႉ တႃႇၼ သီႇလ သိၼ်ထမ်း လွင်ႈလီလွင်ႈၽွတ်ႈလွင်ႈယၢၼ်ၼႆႉ ၼႆႉၵေႃႈ ၵႂႃႇၸွမ်းယေႃး တၵႃႇသိုၼ်ႇၸွမ်းၶိုၼ်း ၵႃႈမီးၵႂႃႇၶဝ်လၢႆၵေႃႉၼႆႉ ၶဝ်ၼႆႉ ၵႂႃႇၸွမ်းၵၢမ်ႇၶဝ်ၵူၺ်းၼႃႇ။ ၵၢမ်ႇၶဝ်ၼႆႉၵေႃႈ လႆႈၵႂႃႇၸွမ်းၵၢမ်ႇၶဝ်ဢၼ်ၼၼ်ႉယဝ်ႉ။ ၽၢၼ်ႇၸႂ်ႁိုဝ်တီႈ ၽၢၼ်ႇၸႂ်ႁိုဝ်တီႈမၼ်းၼႃႇ။ ၵႃႇမဝိပႃႇၵေႃး ဢၸိၼ်ႇတိယေႃး ၵႃႇမဝိပႃႇၵေႃး ၵၢမ်ႇလႄႈ ၵုတုၵႃႇ ၵုတုၵၢမ်ႇ တေဢၵျူဝ်းတီႈၶိင်းၺႃႇယေႃး ဢၸိၼ်ႇတိယေႃး တႃႇဝၵႃႇမ ပိၺ်ႇၺႃႇၺၢၼ်ႇ ၸိုင်ႈဝႆႈၽၢၼ်ႇပၢၼ် ၶျၢမ်းဢၵျၢၼ်ႇ တီႈဢမႃႇၵျၢၼ်ႇ တီႈၼၼ်ႈလႄႈ ပတိမႃႇ ၵုသူဝ်ႇၵၢမ်ႇ ၵုသူဝ်ႇၵၢမ်ႇ ႁဵတ်းၶိုၼ်း မၼ်းၵေႃႈၸွမ်းပၼ်ၼႆႉၼေႃႈ။ ယႃႇႁၢၼ်းၵႃႈၶဝ်ၸဝ်ႈ ၸဝ်ႈမႃး ၸဝ်ႈၽူႈၶဝ်ၸဝ်ႈ ၶဝ်ၺၢၼ်ႇတူၺ်း ဢမ်ႇပွင်ႇလႆႈ မီးပၼ်ယဝ်ႉ တူၼ်လဵဝ်ၵွႆး ဢၼ်ၼႆႉ ၸွမ်းၽၢၼ်ၼႆႉ ဢဝ်ၵေႃႈ ပေႃးဢဝ်ယုမ်ႇယဝ်ႉ ပေႃးၼႆၸိုင် ပေႃးယုမ်ႇၸဝ်ႈၽြႃးတႄႉ လီပႃးသႂ်ႇတူင်ႇတူင်ႇတူၺ်း တူင်ႇတူၺ်းဝႃႈ ၵတ်ႉၵွင်ႈၼေႃႈ။ သဵင်ၵွင်ႈပၢင်ႇၼႂ်းႁွင်ႇၼႆႉ ဢီးထူင်ၸဝ်ႈၽြႃးမႃးဝႆႉတၢင်းႁွင်ႇ၊ သဵင်ၵွင်ႈပၢင်ႇၼၼ်ႉၸၢၼ်း ဢီးထူင်မႃးဝႆႉတၢင်းၸၢၼ်း။ သင်ဝႃႈပႃးဝႃႈ ယၢင်ႇဝႅၼ် ယၢင်ႇဝႅၼ် ၶိုၼ်းဢဝ်မၼ်းၸဝ်ႈလႆႈ ၵူႈတူၺ်းၵူႈထူပ်းႁၼ်မႃး မိူဝ်ႈဢွၼ်ႇၼႆႉၼႃႇ မီးမုၼ်တၢင်းပၢင်ႇ။ သဵင်ၵွင်ႈပၢင်ႇၼၼ်ႉ တူၵ်းဝႆႉၼႃႇ ဢီးထူင်ၸဝ်ႈၽြႃးမႃးဝႆႉတၢင်းတူၵ်းမၼ်း ဢွၼ်ပႃးတၵ်းၽွၼ်းယူႇ။ သဵင်ၵွင်ႈပၢင်ႇတၢင်းၸၢၼ်း ဢီးဝႆႉတၢင်းၸၢၼ်း။ ပေႃးဢႃးၵူးၸဝ်ႈၽြႃးလႄႈ ပိူၼ်ႈႁဵတ်းၼၼ် ဢႃးၵူးဢၼ်ၸဝ်ႈၽြႃးလၢတ်ႈ ဢတုဝ်ႇမႃႇတေႃႇမၼ်းၸဝ်ႈၼၼ်ႉဢေႃႈ။ ဢႃးၵူး ဢၼ်ဢတုဝ်ႇမႃႇတေႃႇမၼ်းၸဝ်ႈ ၶတ်းၸႂ်ၵျူဝ်းၸႃးႁဵတ်းၵႂႃႇၸိူင်ႉၼၼ် ပေႃးၼႆၸိုင် ဢၼ်ၼႆႉၵေႃႈ ယွၼ်ႉမီးတီႈၵုသူဝ်ႇၵၢမ်ႇ ဢၵုသူဝ်ႇၵၢမ်ႇႁဝ်းၵွႆးၼႆ ၸင်ႇၼၼ်ၵႃႈ ပႃႇလိတေႃႇၼႆႉ ၼႂ်းလွတ်ႈၼႆႉ သင်ဢိတ်းဢွၼ်ႇႁေ ၶိုၼ်းၵေႃႈၶိုၼ်းၼႃႇ လႃႇၵေႃႈလႃႇမႃး မုၼ်ၸဝ်ႈၶဝ်ၸဝ်ႈတင်းသဵင်ႈၸိူဝ်းၼႆႉ ၼႆၵေႃႈ ပေႃးသုမ်းငဝ်ႈၸွႆးယဝ်ႉ ပိူၼ်ႈပေႃးလူဝ်ႇၵႂႃႇၶိုၼ်ႈၵူႈတီႈ တၢင်းတၢတ်ႈဢွၼ်ႇ တၢင်းတၢတ်ႈလူင် လႆႈၵႂႃႇၵႂႃႇၼၼ်ႉ တၵႃႇၶဝ်ဝႃႈပဵၼ်ၸိူင်ႉၼႆ မၼ်းယၢပ်ႇတႄႉတႄႉ ၵႃႈၶိုၼ်းၼၼ်ႉၼႃႇၼႆႉ သင်ၸိူဝ်ႉယၢပ်ႇလွတ်ႈလႆႈတႄႉ ၽႂ်ၵေႃႈဢမ်ႇၶႂ်ႈၵႂႃႇၼေႃႈ ၵႃႈၶိုၼ်း ၼႆႉမၼ်းယၢပ်ႇလွတ်ႈလႆႈ မၼ်းၸၢႆးႁိုဝ်လႄႈမႃးၵူၺ်း ၼႆႉမၼ်းၶၢၼ်ႉၵႂႃႇၼႃႇ ၵွပ်ႈပိူဝ်ႈ ဢိရိယႃႇပုၵ်ႉၵူဝ်ႇမၼ်းၺႃးလႆႈ ပဵၼ်ယေႃးၵႃႇၵူၺ်း။ ၽြႃးၸဝ်ႈဝႃႈ ႁိုဝ်ဝႆႉၼႆႉ ဢၸႃႇၵေႇ ၼိဝတႃႇၼေ သုတ်ႉတႃႇၼေ မိတ်ႉတပၼ်ႇတဝႃႇ ဢ ဢတ်ႉတၸေႇ ၼိဝတၼ်ႇတေႇ တုတ်ႉတၼ်ႇတေႇ ၼိတ်ႉတပၼ်ႇတဝႃႇ တုၵ်ႉၵတံ တုၵ်ႉၵတံ ၵမ်ႇမံ ၽယႃႇဝ ဢၼုယႃႇယိၼီႇ။ ၼႂ်းပႃႇလိတေႃႇဝႃႈ ဢႃႇတႃႇ လႄႈ မူၺ်ႉ သၢႆႇ သပႃး ၸိူဝ်းၼေႃႈ သဵင်ႈ ၼိရသႃႇ သိတေႃး ပိစိ ဥၵ်ႉၸႃႇ ယရၼႃႇ တုတိ တေႇ မိမိ ၼေႇယ ယိင်ႇ ၵေႇႁႃႇၼႆႉ ၼိဝတၼ်ႇတိ တၸုင်ႇတယႃႇ လႆႈမႃးပႃးလႄႈ ၸၢင်ႈယူႇၶႂ်ႈၸႃႉလႄႈ ၵုင်ႇ တုတ်ႉတၼ်ႇ ၼိတ်ႉတပၼ်ႇတဝႃႇ သေမဵဝ်းမီး ပႃႇႁူတမျႃႉ တေႇတိ တုတ်ႉတၼ်ႇၼႆႉ လူတေမဵဝ်းၼႃႈမဵဝ်း တုတ်ႉတၼ်ႇၼႆႉ ၼိဝတၼ်ႇတိ ငူဝ်ႈလႃး ဝေႇလႃး မီးၽုတ်ႉထႃႇ ပဵၼ်တွႆႇၸႃႉလႄႈ ၵုင်ႇ တုၵ်ႉၵတံ တုၵ်ႉၵတံ ၵူဝ်တၢႆပြုလူ ၸိတ်ႉတေႃး ၵႃႇမံ ၵုတုၵံ ၵုတုၵံ ဢေႃႈ ဢႃႇယု ၽႃႇယႃႇဝ တြႃးလီယႃႇယႃႇယိပမႃႇၵႄႇတု ဢၼုယႃႇယိၼီႇ ဢၸိၼ်ႇၼၵႄႇ ဢမျႄးပဵၼ်လႄႈ ၶႄႇလႄႈ တေႃးတတိ။ ပႃႇလိတေႃႇဝႃႈၼၼ်ဝႆႉဝႃႈ ဢႃႇတႃႇ လႄႈ ဢမူႇၼီႇ သႂ်ႇၵႂႃႇပႃး ဢုၵ်ႉၸႃႇ ပိစိမႃႇလႃႇ ၶိုၼ်းယီႈ ပိစိ ၵူႈတီႈ ၵူႈသၼ်ႇ ၵူႈၽူႈ ႁၼ်ဢဝ်တႄႉ တႃၼႆႉယဝ်ႉ တၵႃႇ တၵႃႇ ပေႃႈထဝ်ႈ ၸိုင်ၸဝ်ႈ ၶိုၼ်းလွင်ႈပႃးၵႂႃႇ သင် ဢီႈသင်မၼ်းၵေႃႈ မၼ်းဢဝ်ၵႂႃႇ ၼေႃႈ။ ၸဵပ်းတၢႆၸိူဝ်းၼၼ်ႉ ႁဝ်းဝႃႈလၢႆးၼႆႉၸိူင်ႉႁိုဝ် ၼေႃႈ တေပႃးၵႂႃႇမၼ်း ပဵၼ်ၼႆၵေႃႈ ႁဵၼ်းၵေႃႈႁဵၼ်း တႄႉ တေပဵၼ်ၼမ်ၵေႃႈ ႁိုဝ်ၼမ်လႃႈ။ ၵုတ်ႉတေႇသင်ႇသေႇ တၵေႃးတီႈ ဢီႈသင်မၼ်းပႃးၵႂႃႇ ၵေႃႈႁႂ်ႈၵေႃႈႁဵၼ်းၼၼ်ႉၼႆႉ ၼိဝတၼ်ႇတိ တေၵုၼ်ႇတယႃႇ လႆႈမႃးပႃးပႅတ်ႈ ဢီႈသင်မၼ်းပႃးၸွမ်း ဢီႈသင်မၼ်းပႃးၸွမ်း ဢိတ်းၸၢင်ႇဝႆႉႁင်း ဢဝ်လိူင်ႈသီႇသိင်ႇ ၸၢင်ႇဝႆႉႁင်းပေႃႈလိူင်ႈ ၼႃႇ မႄႈလိူင်ႈသိင်ႇသိင်ႇ ၸိူဝ်းၼၼ်ႉၵူၺ်း ပိူၼ်ႈဢဝ်တင်းလွင်ႈတင်းလင်ဝႆႉ ၸိုဝ်ႈၸၢင်ႇဝႃႈ ၽုင်ႇသႅင်ႇဢႃႈ ၽုင်ႇသႅင်ႇ မၼ်းဢမ်ႇၸႂ်ႈၵူဝ်ပႅင် မၼ်းဢမ်ႇၸႂ်ႈၵူဝ်ပႅင်ဢႃႈ။